မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 1 မူင်း 47 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၵေႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်လူင်းၵၢၼ်သွၼ် ၽူႈပၼ်တၢင်းႁူႉ ပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ် ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 ဝႃႈၼႆၶႃႈ။ ဢၼ်ၼႆႉၵေႃႈ ၸတ်းႁဵတ်းတီႈ ငဝ်ႈၸိုင်ႈလွႆတႆးလႅင်း။ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ဝဵင်းဢၼ်ပႃႇတီႇႁူဝ်သိူဝ် ဢွင်ႇပေႉ ပၢင်လိူၵ်ႈတင်ႈ တေမီးလၢႆၸႄႈဝဵင်းၼႆ ႁဝ်းၶႃႈမႃးထွမ်ႇ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉတူႈ ၵေးသီး ပၢင်လူင် လႄႈ မိူင်းတူၼ်ၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈပီႈၼွင်ႉႁဝ်းၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပၢင်လူင်းၵၢၼ်သွၼ် ၽူႈပၼ်တၢင်းႁူႉ ပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 ဝႃႈၼႆၶႃႈ။ ႁွင်ႈၵၢၼ်ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်း ပၢင်လူင်းၵၢၼ်သွၼ် ၽူႈပၼ်တၢင်းႁူႉ ပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 တီႈငဝ်ႈၸိုင်ႈလွႆတႆးလႅင်း မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 2020 ၶႃႈ၊ လိူၼ် 11 လွင်ႈ 7 ၶမ်ႈ ပီတႆး 2114 ၼီႈ။ ႁွင်ႈၵၢၼ်ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်း ပၢင်လူင်းၵၢၼ်သွၼ် ၽူႈပၼ်တၢင်းႁူႉ ပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 တီႈႁူင်းယႃငဝ်ႈၸိုင်ႈလွႆတႆးလႅင်းသေ ၼႂ်းပၢင်လူင်းၵၢၼ်သွၼ်ပၢႆးယူႇလီၼၼ်ႉၼႃႇ မီးၵႅမ်ႁူဝ်ပဝ်ႈၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းၸၢႆးယီႈ ၽူႈၼမ်းၼႂ်း ၸဝ်ႈသိုၵ်းလူင်ဢွင်ႇမျႃႉ လႄႈ ၽူႈမီးပုၼ်ႈၽွၼ်း ၵူႈႁွင်ႈၵၢၼ် ဢိၵ်ႇၶူးသွၼ် ႁူမ်ႈပႃးတင်းလုၵ်ႈႁဵၼ်း ၶဝ်ႈႁူမ်ႈတင်းၼမ်ၼႆယဝ်ႉ။ ၼႂ်းပၢင်လူင်းၵၢၼ်သွၼ် ၽူႈပၼ်တၢင်းႁူႉ ပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 ၼၼ်ႉၼႃႇ ၵႅမ်ႁူဝ်ပဝ်ႈၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းၸၢႆးယီႈ မွၵ်ႇလၢတ်ႈၶေႃႈၵႂၢမ်း ပၼ်တၢင်းႁူႉလုၵ်ႈႁဵၼ်း ဝႃႈ မေႃယႃၽၢႆႇယူႇလီၼႆႉ ၵမ်ႈၽွင်ႈတႄႉ တေဝႃႈ ယူတ်းယႃၵူၼ်းပဵၼ် မဵဝ်းလဵဝ်ၵူၺ်းၼႆယူႇ။ ၵူၺ်းၵႃႈ ၽၢႆႇယူႇလီဢၼ်ဝႃႈၼၼ်ႉ တီႈပွင်ႇမၼ်းဝႃႈ တီႈပွင်ႇမၼ်းၵႂႃႇ ၵႂၢင်ႈၼႃႇ တွၼ်ႈတႃႇၵူၼ်းမိူင်း။ မေႃယႃၼႆႉ မၼ်းလွင်ႈယႂ်ႇတႄႉတႄႉ။ ပေႃးႁဝ်းပဵၼ်မေႃယႃၼိုင်ႈၵေႃႉၼႆႉ ဢမ်ႇၸႂ်ႈဝႃႈ လူဝ်ႇမေႃယူတ်းယႃၵူၼ်းပဵၼ်ၵူၺ်း လူဝ်ႇမေႃယႃယူတ်းယႃပႃးၸႂ်ၶဝ် တူဝ်လႄႈၸႂ် ၼႆႉမၼ်းလူဝ်ႇလႆႈ ယူတ်းယႃၽွမ်ႉၽွမ်ႉၵၼ်ၼႃႇ။ ယူတ်းယႃတူဝ်ဢၼ်ဝႃႈၼၼ်ႉၼႃႇ တီႈပွင်ႇမၼ်းဝႃႈၸိူင်ႉႁိုဝ်ၼႆ ႁဝ်းလူဝ်ႇမေႃပၼ်ႁႅင်းၸႂ်ၵူၼ်းပဵၼ်ၶဝ် ယႃႇပေႁႂ်ႈၶဝ်ၸႂ်တူၵ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းပဵၼ်မေႃယဝ်ႉ လူဝ်ႇပဵၼ်ႁႅင်းၸႂ်ၵူၼ်းပဵၼ်ပႃး။ ထႅင်ႈလွင်ႈၼိုင်ႈ လၢႆးလုမ်းလႃးၵူၼ်းပဵၼ်ၼႆႉၵေႃႈ လွင်ႈယႂ်ႇတႃႇမေႃယႃႁဝ်းဢၼ်ၼိုင်ႈ။ ႁဝ်းပဵၼ်မေႃယႃၼႆႉ ဢမ်ႇၸႂ်ႈဝႃႈ လူဝ်ႇမေႃယူတ်းယႃၵူၼ်းပဵၼ်မဵဝ်းလဵဝ်ၵူၺ်း။ ႁဝ်းလူဝ်ႇမေႃၵပ်းသိုပ်ႇၵူၼ်းပဵၼ်ႁဝ်းပႃး။ ပဵၼ်မေႃယႃၼႆႉ လူဝ်ႇလႆႈမီးၼမ်ႉၵတ်ႉယူတ်းယႃ။ ႁဝ်းလူဝ်ႇလႆႈယူတ်းယႃၵူၼ်း ၸွႆႈသၢႆၸႂ်ၵူၼ်း။ ၼွၵ်ႈလိူဝ်သေၼၼ်ႉ ႁဝ်းပဵၼ်မေႃယႃၼႆႉ ဢမ်ႇလူဝ်ႇမီးၽူႈၶဵၼ် ဝႃႈၼႆ။ သိုပ်ႇၼၼ်ႉ ၽူႈၼမ်းၼႂ်းသိုၵ်း လုမ်းပွင်ၵၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸဝ်ႈသိုၵ်းလူင်ဢွင်ႇမျႃႉၵေႃႈ မွၵ်ႇလၢတ်ႈၶေႃႈၵႂၢမ်း ပၼ်တၢင်းႁၼ်ထိုင်လုၵ်ႈႁဵၼ်းၵႂႃႇဝႃႈ ဢၼ်ႁဝ်းမႃးႁဵၼ်းယူႇၼႆႉ ယႃႇပေႁႂ်ႈပဵၼ်ဝႃႈ ႁဵၼ်းႁႂ်ႈပူၼ်ႉယဝ်ႉ ပုၼ်ႈၽွၼ်းႁဝ်းၵူၺ်း ပေႃးႁဝ်းႁဵၼ်းယဝ်ႉ လူဝ်ႇမႃးၸွႆႈၶိုၼ်းၼႂ်းၸိူဝ်ႉၸၢတ်ႈႁဝ်း မုၵ်ႉၸုမ်းႁဝ်းၶိုၼ်း ၸွမ်းၼင်ႇ ပုၼ်ႈၽွၼ်းႁဝ်းမီး လူဝ်ႇလႆႈၸွႆႈၶိုၼ်း ၼႂ်းမုၵ်ႉၸုမ်းႁဝ်း ဢၼ်ဝႃႈၼၼ်ႉ ပဵၼ်ၵၢၼ်လွင်ႈယႂ်ႇဢၼ်ၼိုင်ႈ တႃႇမေႃယႃၶဝ်ယဝ်ႉ ၶႂ်ႈသင်ႇလၢတ်ႈလုၵ်ႈႁဵၼ်းႁဝ်းၶႃႈဝႃႈ လူဝ်ႇမေႃႁၵ်ႉသႃပႃး ၽိင်ႈငႄႈၽိင်ႈထုင်းႁဝ်း မိူၼ်ၼင်ႇၵႂၢမ်းလၢတ်ႈႁဝ်းၵေႃႈ ယႃႇပေၵႂႃႇဢဝ်ၶေႃႈၵႂၢမ်းပိူၼ်ႈမႃးလၢတ်ႈလေႃးၶေႃႈၵႂၢမ်းႁဝ်း။ မေႃယႃဢၼ်ဝႃႈၼၼ်ႉၼႃႇ မၼ်းပဵၼ်တီႈတႅၵ်ႈၼိူင်းလီ တႃႇတေ တႃႇၵူၼ်းတင်းၼမ်လႄႈ လူဝ်ႇမီးတၢင်းယၢမ်ႈလီ ႁႂ်ႈမေႃပူၵ်းပွင်တူဝ်ၵဝ်ႇ ႁဵတ်းၵၢၼ်သင်ၵေႃႈ ယႃႇပေႁႂ်ႈၵူၼ်းလူင်ၶဝ်လႆႈတၵ်ႉလႆႈဝႃႈ ၵွပ်ႈပိူဝ်ႈႁဝ်းတေဢမ်ႇလႆႈယူႇၸွမ်းၵူၼ်းလူင်ႁဝ်းတႃႇသေႇ။ ပေႃးပဵၼ်မေႃယႃၼႆႉ ၶၢဝ်းယၢမ်း မိူဝ်ႈႁဝ်းတိုၵ်ႉႁဵတ်းၵၢၼ်ယူႇၼၼ်ႉၼႃႇ ယႃႇပေၵိၼ်လဝ်ႈ လုတ်ႇလႅၼ်းယႃႈသေႁဵတ်းၵၢၼ်ၼႃႇ လူဝ်ႇလႆႈပဵၼ်တူဝ်ယၢင်ႇ တႃႇၵူၼ်းတင်းၼမ်ၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၸဝ်ႈသိုၵ်းလူင်ဢွင်ႇမျႃႉ ယင်းလၢတ်ႈၶေႃႈၵႂၢမ်း ယိၼ်းၸူမ်းၶွပ်ႈၸႂ်ထိုင်မေႃယႃၵူႈၵေႃႉ ဢၼ်လႆႈမီးၼမ်ႉၸႂ်သေ မႃးႁၢပ်ႇထၢမ်းၵၢၼ်လႄႈ ယူႇယူတ်းယႃပၼ်ပေႃႈမႄႈၵူၼ်းမိူင်းၼႆယဝ်ႉ။ ဝၢႆးသေၽူႈယႂ်ႇၵူၼ်းလူင် မွၵ်ႇလၢတ်ႈၶေႃႈၵႂၢမ်း ပၼ်ၵႂၢမ်းႁူႉယဝ်ႉၼၼ်ႉၼႃႇ သိုပ်ႇလဵင်ႉလူ ၶဝ်ႈသဵၼ်ႈၽူႈမီးပုၼ်ႈၽွၼ်း ၵူႈႁွင်ႈၵၢၼ် ဢိၵ်ႇလုၵ်ႈႁဵၼ်း ၸိူဝ်းမႃးၶဝ်ႈႁူမ်ႈပၢင်လူင်းၵၢၼ်သွၼ်ၼႃႇ ၽူႈပၼ်တၢင်းႁူႉပၢႆးယူႇလီၵူၼ်းမိူင်း ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 သေ သိမ်းပၢင်ယဝ်ႉတူဝ်ႈလီငၢမ်းၵႂႃႇယူႇယဝ်ႉ ဝႃႈၼႆၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉမႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးတွၼ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ပဵၼ်တွၼ်ႈတႃႇပၼ်တၢင်းႁူႉပၢႆးယူႇလီၵူၼ်းမိူင်းၼႆႉၼေႃႈ ၸုပ်ႈ 20 လႄႈ ပၢင်သွၼ်ၽိူမ်ႉၼမ်ႉၵတ်ႉမေႃယႃ ၸုပ်ႈ 6 ဝႃႈၼႆၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေႁၼ်ဝႃႈ မေႃယႃၼႆႉ တေလႆႈဝႃႈ တေလႆႈပဵၼ်တူဝ်ယၢင်ႇၶွင်ၵူၼ်းမိူင်းၼႆႉၼေႃႈ။ ႁဝ်းၶႃႈလူဝ်ႇလႆႈႁဵတ်းလွင်ႈလီပၼ်ၵူၼ်းမိူင်းၶႃႈ။ ၵွပ်ႈဝႃႈပဵၼ်မေႃယႃၼႆႉၵေႃႈ ပဵၼ်ၽၢႆႇယူတ်းယႃပၼ်ပေႃႈမႄႈၵူၼ်းမိူင်းၼႆႉၼေႃႈ။ ၵွပ်ႈၼၼ် မေႃယႃၵေႃႈလူဝ်ႇလႆႈပဵၼ်တူဝ်ယၢင်ႇတီႈလီပၼ်ၵူၼ်းမိူင်းၶႃႈ။ ဢၼ်ၼႆႉၵေႃႈတေလႆႈဝႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ။ သင်ဝႃႈဢမ်ႇမီးမေႃယႃၼႆႉၵေႃႈ ၵူၼ်းမိူင်းၵေႃႈဢမ်ႇၸၢင်ႈၵႂႃႇပိုင်ႈဢိင်ၽႂ်ၶႃႈ။ တေလႆႈဝႃႈ ပဵၼ်တီႈပိုင်ႈဢိင်ပီႈၼွင်ႉၵူၼ်းမိူင်းၼႆႉၵေႃႈ ဝႃႈလႆႈၼႆႉၼေႃႈ။ မေႃယႃၼႆႉၼႆႉၼေႃႈ ၵူႈဝၼ်းၼႆႉ သင်ဝႃႈႁဝ်းၶႃႈဢမ်ႇယူႇလီ ႁဝ်းၶႃႈပဵၼ်သင်ၼႆႉၵေႃႈ တိုၼ်းတေလႆႈၵႂႃႇႁႃမေႃယႃၼႆႉၼေႃႈ။ ၵွပ်ႈၼၼ် မေႃယႃၼႆႉၵေႃႈ တေပဵၼ်တီႈပိုင်ႈဢိင်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၵေႃႈ တေလႆႈႁဵတ်းတူဝ်ယၢင်ႇတီႈလီၼႄၵူၼ်းဝၢၼ်ႈၵူၼ်းမိူင်းၼႆႉ ၼင်ႇႁိုဝ်ပိူၼ်ႈပေႃးတေလႆႈၼပ်ႉထိုဝ် လႄႈၵေႃႈ ၼပ်ႉယမ်ၵႂႃႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးႁွတ်ႈထိုင်ႁူဝ်ၶေႃႈၶၢဝ်ႇထီႉသွင်ၼႃႇ ဝူၼ်ႉဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼၼ်ႉၼႆႉၼေႃႈ ၶႂ်ႈႁူႉယဝ်ႉၵေႃႈ ၶႂ်ႈႁၼ်ဝႃႈ ပႃႇတီႇတႆးႁဝ်းၶႃႈ ဢၼ်ပဵၼ်ပႃႇတီႇၸၢဝ်းၶိူဝ်းတႆးႁဝ်းၶႃႈ ပႃႇတီႇႁူဝ်သိူဝ်ၼႆႉၼေႃႈ SNLD ပေႉယူႇလၢႆၸႄႈဝဵင်းၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၵဵၵ်ႉထွမ်ႇ သူင်ထွမ်ႇ ၵဵၵ်ႉထွမ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸိူဝ်းၼႆႉၵေႃႈ တေပႂ်ႉထွမ်ႇပႂ်ႉငိၼ်းၵၼ်ဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ ၵွပ်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ လႄႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၸတ်းႁဵတ်းပၢင်လိူၵ်ႈတင်ႈၵႂႃႇ မိူဝ်ႈဝႃးၼႆႉ ဝၼ်းထီႉ 8 လိူၼ်ထူၼ်ႈ 11 2020 ၼႆႉၼေႃႈ။ ၵူၺ်း ဢမ်ႇပႆႇမီးၶၢဝ်ႇဢွၵ်ႇမႃးတႄႉတႄႉဝႃႈဝႃႈၼႆႉၼေႃႈ ဝႃႈယၢမ်းလဵဝ် ၽႂ်တေမႃးပဵၼ်လူင်ပွင်ၸိုင်ႈမႂ်ႇ ယဝ်ႉၵေႃႈ ၽႂ်တေလႆႈပဵၼ်လူင်ပွင်ၸိုင်ႈၵႂႃႇထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁူႉၶႃႈ ႁၼ်တေႃႇထိုင်ယၢမ်းလဵဝ် ၵွပ်ႈဝႃႈ မိူင်းႁူမ်ႈတုမ်ၼႆႉၼေႃႈ မိူင်းမၢၼ်ႈၼႆႉၵေႃႈ ဢမ်ႇပေႃးၶႂ်ႈပၼ်ၶၢဝ်ႇတၢင်ႇပရထဵတ်ႈ ၶဝ်ႈၵႂႃႇႁဵတ်းၶၢဝ်ႇၼႆႉၼေႃႈ။ ၵွပ်ႈဝႃႈမၼ်း ဢမ်ႇပႆႇလႆႈဝႃႈပဵၼ်မိူင်းတီႇမူဝ်ႇၶရေႇသီႇ ႁိုဝ်ဝႃႈ ပရႃႉၸႃႇထိပတႆး တႄႉတႄႉၼႆႉၼေႃႈ။ ၵွပ်ႈၼၼ် သိုဝ်ႇၶၢဝ်ႇၼွၵ်ႈမိူင်းၼႆႉၵေႃႈ ဝူၼ်ႉဝႃႈ တေၶဝ်ႈၵႂႃႇႁွတ်ႈထိုင်လႆႈၵမ်းဢေႇၶႃႈ ဝူၼ်ႉဝႃႈတေဢမ်ႇၼမ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ယူႇဝႆႉၼႂ်းမိူင်းၸိုင်ႈထႆးၵေႃႈယႃႇၼႆႉၼေႃႈ ၸၢၵ်ႇၵႂႃႇၸိူဝ်းၼႆႉ တေပႆႇလႆႈႁူႉၶၢဝ်ႇ ဢၼ်တႅတ်ႈတေႃးၶႃႈ ဝႃႈယၢမ်းလဵဝ် ႁဝ်းၶႃႈလႆႈ လူင်ပွင်ၸိုင်ႈ ဢၼ်ပဵၼ်လူင်ပွင်ၸိုင်ႈၵဝ်ႇၶိုၼ်းႁႃႉ ဢမ်ႇၼၼ် တေလႆႈလူင်ပွင်ၸိုင်ႈမႂ်ႇၼႆ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၼႆႉၼေႃႈ။ ၵူၺ်း ၶႃႈၸၢႆးယုမ်ႇ တေမႃးလၢတ်ႈၼႄ လွင်ႈပႃႇတီႇႁူဝ်သိူဝ်ၶႃႈ ယၢမ်းလဵဝ် လႆႈပေႉၵႂႃႇ ၸႄႈဝဵင်းလၢႆၽွင်ႈ ၼႆႉၼေႃႈၶႃႈ။ မႃးတူၺ်းၸွမ်းၵၼ်ၶႃႈ။ ၼိုင်ႈ ၼႆႉၼေႃႈ ၼိုင်ႈၸႄႈဝဵင်းၵေႃႈ ပဵၼ်ဝဵင်းမူႇၸေႊၶႃႈ၊ သွင် ဝဵင်းသႅၼ်ဝီ၊ သၢမ် ဝဵင်းမိူင်းယႆ၊ သီႇ ဝဵင်းတၢင်ႉယၢၼ်း၊ ႁႃႈ ဝဵင်းသီႇပေႃႉ၊ ႁူၵ်း ဝဵင်းၼမ်ႉတူႈ၊ ၸဵတ်း ဝဵင်းၵျွၵ်ႉမႄး၊ ဝဵင်းလၢႆးၶႃႈ၊ ဝဵင်းမိူင်းသူႈ၊ 10 ဝဵင်းၵေးသီး၊ 11 ဝဵင်းလွႆလႅမ်၊ 12 ဝဵင်းၶူဝ်လမ်။ ၸိူဝ်းၼႆႉတႄႉ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ပႃႇတီႇႁူဝ်သိူဝ် ပႄႉပုၼ်ႈဝႆႉ တႅတ်ႈတေႃးၼႄႉၼွၼ်း 100% ယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မီးယူႇ 12 ၸႄႈဝဵင်း ၼႆႉၼေႃႈ တီႈဢၼ်ပႃႇတီႇၸိူဝ်ႉၶိူဝ်းတႆးႁဝ်းၶႃႈ SNLD ပႃႇတီႇႁူဝ်သိူဝ် လႆႈပေႉၵႂႃႇ 100% ယဝ်ႉၶႃႈ။ ၵူၺ်း တီႈဢၼ်ပႆႇတႅတ်ႈတေႃးလႄႈ ဢမ်ႇပႆႇႁူႉ ၼႆႉၼေႃႈ ၵေႃႈၵိုတ်းယူႇတီႈ ၼိုင်ႈ ဝဵင်းမိူင်းၼွင် ၼႆႉၼေႃႈ၊ သွင် ဝဵင်းပၢင်လူင်၊ သၢမ် ၼမ်ႉၸၢင်၊ သီႇ မိူင်းၼၢႆး၊ ႁႃႈ မွၵ်ႇမႆႇ၊ ႁူၵ်း လၢင်းၶိူဝ်း၊ ၸဵတ်း ၵဵင်းတုင်၊ ပႅတ်ႇ တႃႈၶီႈလဵၵ်း၊ ၵဝ်ႈ ၼမ်ႉၶမ်း။ ၸိူဝ်းၼႆႉတႄႉ ဢမ်ႇပႆႇလႆႈႁူႉလွင်ႈတႅတ်ႈတေႃးမၼ်းၶႃႈ။ တီႈၼႂ်းၸႄႈဝဵင်းမိူင်းၵိုင်တႄႉ ႁၢမ်းသုၼ်ႇလႆႈ တွတ်ႈၶႅပ်းၵၢင်ၸႂ်ၼႆယဝ်ႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယၢမ်းလဵဝ် ႁဝ်းၶႃႈ တေလႆႈႁၼ်ၶၢဝ်ႇ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ငဝ်းလႅင်းငုၼ်းမႆႈႁဝ်းၶႃႈ တႅမ်ႈတၢင်ႇဝႆႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ ပႃႇတီႇႁူဝ်သိူဝ်ႁဝ်းၶႃႈ လႆႈပေႉၵႂႃႇ တႃႇ 12 ၸႄႈဝဵင်း ဢၼ်ၼႆႉ လၢတ်ႈလႆႈဝႃႈ ပဵၼ် 100% ယဝ်ႉ ၼႆႉၼေႃႈ။ 12 ၸႄႈဝဵင်းတႄႉ ပေႉၵႂႃႇယဝ်ႉ ၼႆႉၼေႃႈ။ ၵူၺ်း ၵိုတ်းယူႇထႅင်ႈ လၢႆလၢႆၸႄႈဝဵင်း ဢၼ်ၼႆႉတႄႉၵေႃႈ ဢမ်ႇပႆႇလႆႈႁူႉ ၼႆႉၼေႃႈ။ ဝႃႈတေပဵၼ် မွၵ်ႇမႆႇ လၢင်းၶိူဝ်း မိူင်းၼၢႆး ၵဵင်းတုင် တႃႈၶီႈလဵၵ်း ၼမ်ႉၶမ်း မိူင်းၼွင် ၸႃႉၵႂႃႇၸိူဝ်းၼႆႉ ဢမ်ႇပႆႇလႆႈႁူႉၶႃႈ။ ဢၼ်ၼႆႉ ႁဝ်းၶႃႈ ပႂ်ႉထွမ်ႇတူၺ်းၶၢဝ်ႇၵႂႃႇၸွမ်းၵၼ်ထႅင်ႈ ၼႆႉၼေႃႈ ဝႃႈ ပႃႇတီႇႁူဝ်သိူဝ်ႁဝ်းၶႃႈ တေပေႉၵႂႃႇတီႈၸႄႈဝဵင်းလႂ်ထႅင်ႈ ၼႆႉၼေႃႈ။ ဢၼ်ၼႆႉၵေႃႈ မီးၵႃႈၼႆႉၵူၺ်း ၼႆႉၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မၼ်းၵေႃႈဢမ်ႇၼမ် ၼႆႉၼေႃႈ၊ မီးယူႇ 55 ၸႄႈဝဵင်း ၵူၺ်းသိုၵ်းမၢၼ်ႈလႄႈ ၶေႃႇမသျိၼ်ႇပၢင်လိူၵ်ႈတင်ႈၶဝ် ၼႆႉၼေႃႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၵေႃႈ မီးယူႇလၢႆၸႄႈဝဵင်းမိူၼ်ၵၼ် ၼႆႉၼေႃႈ။ မိူၼ်ၼင်ႇ ၸႄႈဝဵင်းမိူင်းၵိုင် ၸိူဝ်းၼႆႉၵေႃႈ ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၶႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း ပႃႇတီႇတႆးႁဝ်းၶႃႈ တေပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်လႆႈယူႇၶႃႈႁႃႉၼႆ ဝူၼ်ႉဝႃႈ ဢၼ်ၼႆႉတေပဵၼ်ၵႂႃႇဢမ်ႇလႆႈ ၼႆႉၼေႃႈ။ ပဵၼ်လူင်ပွင်ၸိုင်ႈမိူင်းတႆး ဢၼ်ၼႆႉပဵၼ်ၵႂႃႇလႆႈၶႃႈ။ ၵူၺ်း လူင်ပွင်ၸိုင်ႈမိူင်းတႆးၵေႃႈ သမ်ႉယူႇတႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ် ထႅင်ႈၵမ်းၼိုင်ႈ ၼႆႉၼေႃႈ။ ႁဝ်းၶႃႈ တေႁဵတ်းသၢင်ႈသင်ၵႂႃႇတႄႉတႄႉၵေႃႈ ဢမ်ႇလႆႈၶႃႈ။ ၵွပ်ႈဝႃႈ တိုၵ်ႉယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈမိူင်းႁူမ်ႈတုမ်ဝႆႉထႅင်ႈၵမ်းၼိုင်ႈ ၼႆႁႃႉၼေႃႈ။ သင်ဝႃႈတေႁႂ်ႈလီ ပႃႇတီႇတႆးႁဝ်းၶႃႈ လူဝ်ႇလႆႈသူင်ႇတႅၼ်းၽွင်း ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်း ၵူႈၸႄႈဝဵင်းၶႃႈ။ ဢၼ်ၼႆႉၶႃႈ သင်ဝႃႈႁူဝ်သိူဝ် ဢွင်ႇပေႉၵူႈၸႄႈဝဵင်း ၼႂ်းမိူင်းႁူမ်ႈတုမ်လႆႈ ဢၼ်ၼၼ်ႉ တေလႆႈဝႃႈ တေလႆႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၵႂႃႇၵမ်းလဵဝ်ယဝ်ႉၶႃႈ။ ယဝ်ႉၵေႃႈ တေႁဵတ်းသၢင်ႈသင်ၵႂႃႇၵေႃႈ တေလႆႈ ၼႆႁႃႉၼေႃႈ။ သင်ဝႃႈပဵၼ်လူင်ပွင်ၸိုင်ႈမိူင်းတႆး ဢၼ်ၼႆႉၵေႃႈ ယူႇဝႆႉၽၢႆႇတႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ် ၼႆၼေႃႈ။ ႁဝ်းၶႃႈ တေႁဵတ်းသၢင်ႈသင်ၵႂႃႇၵေႃႈ တေလႆႈပႂ်ႉၵႂၢမ်းသင်ႇတီႈလူင်ပွင်ၸိုင်ႈမိူင်းႁူမ်ႈတုမ် ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ် ၼႆႁႃႉၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် ၼႆၼေႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉတူႈ ၵေးသီး ပၢင်လူင် လႄႈ မိူင်းတူၼ်ၶႃႈ။ ဝၼ်းထီႉ 7 လိူၼ်ထူၼ်ႈ 11 2020 ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈ ၶႅမ်ႉလႅပ်ႈလီသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႂ်းၼႃး တီႈၼႂ်းၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ။ ထႅင်ႈၽၢႆႇတၢင်းၼိုင်ႈၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ဝႆႉၼႂ်းၼႃႈတီႈၵုမ်းၵမ် လႆႈၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈႁႆႈၼႂ်းၸႄႈဝဵင်းၵေးသီး လႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႂ်းၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၶႃႈ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 11 2020 ၼႆႉၵူၺ်းၼင်ႇၵဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈထႅမ်ပေႃႈမႄႈၵူၼ်းမိူင်း ၽုၵ်ႇၽၵ်းမီႇႁေႃ တီႈၼႂ်းၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်းထႅင်ႈ ဝႃႈၼႆ ၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းတေလႆႈဝႃႈ ပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၼႆႁႃႉၼေႃႈ။ လႄႈ တၢင်းၸွႆႈထႅမ် တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်း မႃးယူႇတႃႇသေႇၵေႃႈဝႃႈလႆႈၶႃႈ။ ဢမ်ႇဝႃႈတေပဵၼ်ၸႄႈဝဵင်းလႂ်ၼႆႉၼေႃႈ သင်ဝႃႈငဝ်းလၢႆးၼႂ်းပိုၼ်ႉတီႈ ဢမ်ႇပေႃးသုၵ်ႉယုင်ႈဢွၼ်ၵဝ်းၼႆႉၼေႃႈ မီးသိုၵ်းမၢၼ်ႈမႃးယႃႉမႃးၵဝ်း ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၵေႃႈ မႃးၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းႁဝ်းၶႃႈယူႇတႃႇသေႇၼႆႉၼေႃႈ ဝႃႈတေပဵၼ်ပၢတ်ႇၶဝ်ႈပၢတ်ႇငႃး ထႆသူၼ်ယဝ်ႉၵေႃႈထႆၼႃး ၸႃႉၵႂႃႇၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မႃးၸွႆႈထႅမ်ပၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇယူႇတႃႇသေႇၼႆႉၶႃႈၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၶၢဝ်ႇၶႃႈၸၢႆးၼုမ်ႇၼႆၵေႃႈ ၸွႆႈၵၼ်ၵူတ်းလၢႆႉၵူတ်းသျႄး ယဝ်ႉၵေႃႈ ၸွႆႈပိုၼ်ၽႄႈၶၢဝ်ႇပၼ်ၼႆၼေႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း တေလႆႈႁူႉလႆႈႁၼ်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယၢမ်းၼႆႉပဵၼ်ဝႆႉၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ယွၼ်းမႂ်ႇသုင်ၶႃႈ။